မႂ်ႇသုင်ၶႃႈ။ ယၢမ်းတေႃႈလဵဝ်ၵေႃႈ ပီႈၼုမ်ႇမၢဝ်းသူ ယူႇဝႆႉတီႈ လၢၼ်ႉၸေႈၸွႆး သႃၶႃမႄႈၸူဝ်ႉၼႆၶႃႈၼေႃႈ။ ၸေႈၸွႆးၸၢတ်ႈႁၢႆႉၼႆၶႃႈၼေႃႈ။ သႃၶႃမႄႈၸူဝ်ႉၼႆႉၼႆ ၸေႈၸွႆးမီး ဢၼ်ၶၢႆလူတ်ႉသေဢမ်ႇၵႃး ယဝ်ႉၵေႃႈ မီးပေႃႇရိၵၢၼ်ၼႆၶႃႈၼေႃႈ ပၼ်ပီႈၼွင်ႉႁဝ်းၶႃႈ လၢင်ႉလူတ်ႉၵူႈလုၼ်ႈလုၼ်ႈၼႆၶႃႈၼေႃႈ။ လၢင်ႉသီ လူတ်ႇၾုၼ်ႇၼႆၶႃႈၼေႃႈ။ ယဝ်ႉၵေႃႈ လၢင်ႉၶႃးၶႄးပႃးၼႆ သင်ဝႃႈပီႈၼွင်ႉႁဝ်းၶႃႈ ယူႇတီႈလႂ်သေဢမ်ႇဝႃႈ ယူႇၵဵင်းမႂ်ႇ ယူႇထႅဝ်မႄႈၸူဝ်ႉၼႆႉၼႆၵေႃႈ ယိၼ်းလီတွၼ်ႈႁပ်ႉပီႈၼွင်ႉႁဝ်းၶႃႈ မႃးလၢင်ႉၶႃးၶႄး လၢင်ႉလူတ်ႇၾုၼ်ႇ လၢင်ႉတၢင်းၼႂ်းၼႆၶႃႈၼေႃႈ။ ၼမ်ႉယႃႈဢၼ်ၸေႈၸွႆးလၢင်ႉၼႆႉၶႃႈၼေႃႈ ပဵၼ်ဢေႃႇၵႅၼိၵ်ႉၼႆၶႃႈၼေႃႈ 100% ၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈလႆႈလူတ်ႉမႂ်ႇ လူတ်ႉႁၢင်ႈလီ လူတ်ႉႁဝ်းၼႆႉ လူတ်ႉလီယူႇယဝ်ႉၼေႃႈ လူတ်ႉႁဝ်းၼႆႉ ပဵၼ်ၸႃႉလီယူႇယဝ်ႉ ယဝ်ႉၵေႃႈ ႁဝ်းၵေႃႈလူလႄးမၼ်းလီယူႇယဝ်ႉၼႆ ႁဝ်းၵေႃႈၶႂ်ႈမႃးလၢင်ႉႁႂ်ႈမၼ်း ပဵၼ်တီႈလီလီၼႆၼေႃႈ ၼမ်ႉယႃႈလီလီၼႆ ယိၼ်းလီတွၼ်ႈႁပ်ႉပီႈၼွင်ႉႁဝ်းယူႇတႃႇသေႇၶႃႈဢေႃႈ။ ဢၼ်တီႈၸေႈၸွႆးႁဝ်းၶႃႈၸၢတ်ႈႁၢႆႉၼႆႉၶႃႈၼေႃႈ ႁဝ်းၶႃႈၶႄႈမီးပရူဝ်ႇမူဝ်ႇသျိၼ်ႇ 699 ဢၼ်ဝႃႈၼႆၼႆႉ ႁႃတီႈလႂ်ဢမ်ႇမီးဢေႃႈၶႃႈၼႃႇ။ ၼႂ်းမိူင်းထႆးၼႆႉ ႁႃဢမ်ႇမီးဢေႃႈၶႃႈ။ 699 ၼႆႉ 1 လိူၼ်ၶႃႈၼႃႇ ပၼ်ပီႈၼွင်ႉၶဝ်ယၢမ်း 1 လိူၼ်တူၺ်းၶႃႈလူး။ ပီႈၼုမ်ႇမၢဝ်းသူၵေႃႈ မႃးလၢင်ႉၶႃႈၼႃႇ လၢင်ႉၶႅမ်ႉလႅပ်ႈ ယဝ်ႉၵေႃႈ 699 ယူႇၵႃႈၼႆႉၶႃႈၼေႃႈ။ တင်းလိူၼ်ၶႃႈ တေမႃးလၢင်ႉ ပေႃးပီႈၼွင်ႉႁဝ်းၶႃႈ မီးၶၢဝ်းယၢမ်းၵႆႉၼႆ မႃးလၢင်ႉ 1 ဝၼ်း 1 ပွၵ်ႈၵေႃႈလႆႈၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉထၢင်ႇဝႃႈ လၢင်ႉလူတ်ႇၾုၼ်ႇမဵဝ်းလဵဝ်ၵေႃႈယူဝ်ႉ လၢင်ႉၽၢႆႇၼႂ်းၵေႃႈယူဝ်ႉၼႆ ႁူဝ်ၶိူင်ႈၵေႃႈလၢင်ႉပႃးၼႆၶႃႈၼေႃႈ။ ႁူဝ်ၶိူင်ႈၼႆႉ လၢင်ႉယဝ်ႉၵေႃႈ သဢၢတ်ႇသဢၢၼ်ႇ မိူၼ်ၸိူင်ႉၼႆ မိူၼ်လူတ်ႉပၢႆႉလႅင်လႄႈၼေႃႈ ငဝ်းဝႅပ်ႉလႄႈၼေႃႈ။